ရူဝ်းမ ဢၶၢၼ်းလူင် 6။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်။ ၼင်ႇႁိုဝ်ၵျေးၸူးၸဝ်ႈ တၵ်းၼမ်ၶိုၼ်ႈမႃးၸိုင် ႁဝ်းတေႁဵတ်းၽိတ်းပိူင်ႈယူႇတိၵ်းတိၵ်း ဝႃႈၼႆႁိုဝ်။ မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်လႃးလႃး။ ပေႃးႁဝ်းပဵၼ်မိူၼ်ၼင်ႇဢၼ်တၢႆသေ ဢပျတ်ႈတြႃးယဝ်ႉ တေၶိုၼ်းၵႂႃႇလိပ်းယူႇၼႂ်းဢပျတ်ႈထႅင်ႈၸိူဝ်ႉႁိုဝ်။ မိူဝ်ႈဢၼ်ႁဝ်းၶၢမ်ႇမင်ႇၵလႃႇပတိၸမ်ႇ ၼႂ်းၸဝ်ႈယေႇသုၶရိၸ်ႈၼၼ်ႉ လႆႈၶၢမ်ႇဢဝ်မင်ႇၵလႃႇပတိၸမ်ႇ ၼႂ်းတၢင်းဢၼ်မၼ်းၸဝ်ႈၶၢမ်ႇတၢင်းတၢႆၼၼ်ႉယဝ်ႉ ဝႃႈၼႆ သူၸဝ်ႈဢမ်ႇႁူႉႁိုဝ်။ ပိူဝ်ႈၼႆလႄႈ မိူဝ်ႈဢၼ်ႁဝ်းၶၢမ်ႇဢဝ်မင်ႇၵလႃႇပတိၸမ်ႇၼၼ်ႉ ပဵၼ်တၢင်းဢၼ်ႁဝ်းလႆႈတၢႆၸွမ်းမၼ်းၸဝ်ႈသေလႄႈ လႆႈၽင်ဝႆႉၸွမ်းမၼ်းၸဝ်ႈယဝ်ႉဢေႃႈ။ ၸိူဝ်ႉၼင်ႇဢၼ်ၸဝ်ႈၶရိၸ်ႈလုၵ်ႉသေၵႃႈတၢင်းတၢႆၶိုၼ်းလိပ်းမႃး ၵွပ်ႈလူၺ်ႈမုၼ်ၽုင်းပေႃႈၸဝ်ႈၼၼ်ႉ ႁဝ်းၵေႃႈတၵ်းလႆႈလုၵ်ႉၶိုၼ်းမႃး ပႆၼႂ်းသဵၼ်ႈတၢင်းဢၼ်မီးဢသၢၵ်ႈမႂ်ႇမႂ်ႇဢေႃႈ။ ၼႄႈၼိုင်ႈၸမ်ႉ ပေႃးႁဝ်းလႆႈၽင်ဝႆႉ ႁူမ်ႈလူၺ်ႈမၼ်းၸဝ်ႈၼႂ်းတၢင်းတၢႆၼၼ်ႉၸိုင် ႁဝ်းတၵ်းလႆႈႁူမ်ႈလူၺ်ႈၵၼ်တင်းမၼ်းၸဝ်ႈ ၼႂ်းတၢင်းဢၼ်လုၵ်ႉၶိုၼ်းလိပ်းၼၼ်ႉဢေႃႈ။ လိူဝ်သေၼၼ်ႉ ႁဝ်းႁူႉလွင်ႈဢၼ်ၵူၼ်းၵဝ်ႇႁဝ်းၼႆႉ လႆႈၶၢမ်ႇဢဝ်တွၵ်ႇဝႆႉၵႃႈၼိူဝ်သဝ်မႆႉဝႃးမိုဝ်း လူၺ်ႈၵၼ်တင်းၸဝ်ႈၶရိၸ်ႈ ပုၼ်ႈလွင်ႈၼင်ႇႁိုဝ် တၵ်းလႆႈယႃႉလူႉယႃႉလႅဝ်ပႅတ်ႈ ဢႃႇၼႃႇဢပျတ်ႈတြႃး ႁႂ်ႈႁဝ်းလႆႈလွတ်ႈသေၵႃႈတီႈတၢင်းဢၼ်ပဵၼ်ၶႃႈဢပျတ်ႈတြႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ၵူၼ်းတၢႆၼၼ်ႉ လႆႈလွတ်ႈသေၵႃႈတီႈဢႃႇၼႃႇဢပျတ်ႈတြႃးယဝ်ႉဢေႃႈ။ ပေႃးႁဝ်းတၢႆလူၺ်ႈၸဝ်ႈၶရိၸ်ႈၸိုင် ႁဝ်းယုမ်ႇလွင်ႈဢၼ် ႁဝ်းၵေႃႈတၵ်းတေလႆႈလုၵ်ႉၶိုၼ်းလိပ်းမီးဢသၢၵ်ႈမႂ်ႇ လူၺ်ႈမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ႁဝ်းႁူႉလွင်ႈဢၼ် ၸဝ်ႈၶရိၸ်ႈလႆႈလုၵ်ႉၵႃႈတၢင်းတၢႆၶိုၼ်းလိပ်း မီးဢသၢၵ်ႈမႂ်ႇလႄႈ တၵ်းတေဢမ်ႇၶိုၼ်းတၢႆထႅင်ႈသေပွၵ်ႈဢမ်ႇၵႃး တြႃးတၢင်းတၢႆ ဢမ်ႇလႆႈမီးဢႃႇၼႃႇ ၵႃႈၼိူဝ်မၼ်းၸဝ်ႈယဝ်ႉဢေႃႈ။ တၢင်းတၢႆဢၼ်မၼ်းၸဝ်ႈၶၢမ်ႇတၢႆၵႂႃႇၼၼ်ႉ ပဵၼ်တၢင်းဢၼ်တၢႆပုၼ်ႈတႃႇဢပျတ်ႈတြႃးဢေႃႈ။ တၢႆပွၵ်ႈလဵဝ်ၵူၺ်းလႄႈ ဢသၢၵ်ႈဢၼ်မၼ်းၸဝ်ႈလိပ်းယူႇမိူဝ်ႈလဵဝ်ၼႆႉ ပဵၼ်ဢသၢၵ်ႈဢၼ်လိပ်းယူႇမႂ်ႇမႂ်ႇ ပုၼ်ႈတႃႇၽြႃးပဵၼ်ၸဝ်ႈဢေႃႈ။ ပိူင်လဵဝ်ၵၼ် သူၵေႃႈ လူဝ်ႇမၢတ်ႈတူဝ်ၸဝ်ႈၵဝ်ႇ ပဵၼ်ၵူၼ်းတၢႆ ပုၼ်ႈတႃႇဢပျတ်ႈတြႃးယဝ်ႉလႄႈ လႆႈပဵၼ်ၵူၼ်းလိပ်းမီးဢသၢၵ်ႈမႂ်ႇ ၼႂ်းၸဝ်ႈယေႇသုၶရိၸ်ႈ ပုၼ်ႈတႃႇၽြႃးပဵၼ်ၸဝ်ႈယဝ်ႉဢေႃႈ။ ပိူဝ်ႈၼႆလႄႈ ယႃႇပေပၼ်ဢၶႂၢင်ႉဢၼ် ဢပျတ်ႈတြႃးလႆႈဢုပ်ႉပိူင်ႇတူဝ်ၶၼ်ႇထႃႇသူ၊ ယႃႇပေၸွမ်းဢလူဝ်ႇ ၸႂ်ၵိလေႇသႃႇ တူဝ်ၵႃႇယသူ ဢၼ်ၸၢင်ႈလူႉလႅဝ်ၼၼ်ႉ၊ ယႃႇပေဢဝ်ဢင်ႇၵႃႇတူဝ်သူ သေၸိူဝ်ႉသေပိူင် ဢၢပ်ႈပၼ်ၵႃႈတီႈဢပျတ်ႈတြႃး ႁႂ်ႈလႆႈပဵၼ်ၶိူင်ႈၸႂ်ႉၶိူင်ႈႁဵတ်း တၢင်းဢၼ်ႁၢႆႉမိူၵ်ႈဢမ်ႇတြႃးၼၼ်ႉ။ ဢဝ်တူဝ်သူ ဢၢပ်ႈပၼ်ၵႃႈတီႈၽြႃးပဵၼ်ၸဝ်ႈ မိူၼ်ၸိူဝ်ႉၼင်ႇ ၵူၼ်းဢၼ်လႆႈလုၵ်ႉသေၵႃႈတၢင်းတၢႆၶိုၼ်းလိပ်း မီးဢသၢၵ်ႈမႂ်ႇမႃးၼၼ်ႉတႃႉ။ ႁႂ်ႈဢင်ႇၵႃႇတူဝ်သူ လႆႈပဵၼ်ၶိူင်ႈၸႂ်ႉၶိူင်ႈႁဵတ်းတၢင်းဢၼ်သိုဝ်ႈတေႃႇတႃႉ။ ပိူဝ်ႈဢၼ်သူဢမ်ႇယူႇတႂ်ႈဢႃႇၼႃႇပိင်းၺၢပ်ႈတြႃးၸဝ်ႈယဝ်ႉ၊ မီးယူႇတႂ်ႈၵျေးၸူးတြႃးၸဝ်ႈယဝ်ႉၼၼ်ႉလႄႈ သူဢမ်ႇလူဝ်ႇမီးတႂ်ႈဢႃႇၼႃႇဢပျတ်ႈတြႃးယဝ်ႉဢေႃႈ။ ပေႃးပဵၼ်ၸိူဝ်ႉၼင်ႇၼႆၸိုင် ႁဝ်းတေဝႃႈႁိုဝ်။ ၵွပ်ႈပိူဝ်ႈႁဝ်းဢမ်ႇယူႇတႂ်ႈပိင်းၺၢပ်ႈတြႃးၸဝ်ႈယဝ်ႉ၊ ယူႇတႂ်ႈၵျေးၸူးတြႃးၸဝ်ႈၼၼ်ႉလႄႈ ႁဝ်းတၵ်းတေႁဵတ်းၽိတ်းပိူင်ႈယူႇႁိုဝ်။ မၼ်းဢမ်ႇပဵၼ်ၸိူဝ်ႉၼင်ႇၼၼ်။ ပေႃးသူဢၢပ်ႈတူဝ်ၸဝ်ႈၵဝ်ႇ ႁႂ်ႈလႆႈပဵၼ်ၶႃႈဢၼ်ထွမ်ႇၵႂၢမ်းတီႈသေၵေႃႉၵေႃႉၸိုင် သူၶဝ်ပဵၼ်ၶႃႈၵႃႈတီႈၸဝ်ႈၼၼ်ႉယဝ်ႉ ဝႃႈၼႆ သူဢမ်ႇႁူႉႁိုဝ်။ ပေႃးပဵၼ်ၶႃႈဢပျတ်ႈတြႃးၸိုင် တေလႆႈႁွတ်ႈထိုင်တၢင်းတၢႆလႄႈ ပေႃးပဵၼ်ၶႃႈဢၼ်ထွမ်ႇဢဝ်ၵႂၢမ်းၸဝ်ႈၽြႃးၸိုင် တေလႆႈပဵၼ်ၵူၼ်းသိုဝ်ႈတေႃႇဢေႃႈ။ ပိၵ်ႉသမ်ႉ သူယၢမ်ႈပဵၼ်ၶႃႈဢပျတ်ႈတြႃးသေၵေႃႈ ပိူဝ်ႈဢၼ်သူပႃးၸႂ်ပႃးၶေႃး ထွမ်ႇဢဝ်ၵႂၢမ်းၸဝ်ႈၽြႃးဢၼ်သူလႆႈသွၼ်ဢဝ်ၼၼ်ႉလႄႈ ၵျေးၸူးၽြႃးပဵၼ်ၸဝ်ႈ ယႂ်ႇၼႃႇဢေႃႈ။ ပိူဝ်ႈဢၼ်သူလႆႈၶၢမ်ႇဢဝ်တၢင်းဢၼ်ပွႆႇလွတ်ႈၶႂၢင်းပၼ်ဢပျတ်ႈသေယဝ်ႉ လႆႈပဵၼ်ၶႃႈတြႃးတၢင်းဢၼ်သိုဝ်ႈတေႃႇယဝ်ႉဢေႃႈ။ ၸွမ်းလူၺ်ႈၺၢၼ်ႇတူဝ်ၵႃႇယႃႉသူ ၵႄႇၼႃႇၼၼ်ႉ ၵဝ်လႆႈဢဝ်ၵႂၢမ်းငၢႆႈငၢႆႈ လၢတ်ႈၸွမ်းသၽေႃးၵူၼ်းဢေႃႈ။ ၸိူဝ်ႉၼင်ႇဢၼ်သူ ယၢမ်ႈဢဝ်ဢၢင်ႇၵႃႇတူဝ်သူ ဢၢပ်ႈႁႂ်ႈလႆႈပဵၼ်ၶႃႈ ၵတိတြႃးတၢင်းဢၼ်ၵူဝ်ၵိူၵ်ႇ ထိုင်ပဵၼ်ၵူၼ်းႁၢႆႉမိူၵ်ႈၼၼ်ႉ မိူဝ်ႈလဵဝ်ၼႆႉ ဢွၼ်ၵၼ်ဢဝ်တူဝ်ၵႃႇယႃႉသူ ဢၢပ်ႈႁႂ်ႈလႆႈပဵၼ်ၶႃႈ ၵတိတြႃးတၢင်းဢၼ်သိုဝ်ႈတေႃႇလႄႈ ပဵၼ်ၵူၼ်းမူတ်းၸၢင်ႇတႃႉ။ ၼႂ်းၶိင်ႇမိူဝ်ႈဢၼ် သူပဵၼ်ၶႃႈဢပျတ်ႈတြႃးယူႇၼၼ်ႉၸိုင် သူၵၢင်းလွတ်ႈသေ တြႃးတၢင်းဢၼ်သိုဝ်ႈတေႃႇဢေႃႈ။ ၵွပ်ႈပိူဝ်ႈဢၼ်သူ ၵမ်ၵျၢင်ႉတၢင်းၵမ်တၢင်းၵျၢင်ႉ ဢၼ်သူလီဢၢႆပိူၼ်ႈ တေႃႇလဵဝ်ၼႆႉၼၼ်ႉ သူလႆႈဢၵျူဝ်းၵႃႈသင်။ တီႈသုတ်းတၢင်းၵမ်တၢင်းၵျၢင်ႉၸိူဝ်ႉၼင်ႇၼၼ်ၼၼ်ႉ ပဵၼ်တၢင်းတၢႆဢေႃႈ။ ၵူၺ်းၵႃႈ တေႃႇလဵဝ်ၼႆႉ သူလႆႈဢၶႂၢင်ႉဢၼ်ပွႆႇလွတ်ႈသေၵတိ ဢပျတ်ႈတြႃးယဝ်ႉလႄႈ လႆႈၶဝ်ႈပဵၼ်ၶႃႈၽြႃးပဵၼ်ၸဝ်ႈယဝ်ႉသေယဝ်ႉ လႆႈဢၵျူဝ်းဢၼ်ပဵၼ် ၵူၼ်းမူတ်းၸၢင်ႇလႄႈ တီႈသုတ်းမၼ်း လႆႈထႃႇဝရဢသၢၵ်ႈဢေႃႈ။ လွင်ႈမၼ်းၸမ်ႉ ၵႃႈၶၼ်ဢပျတ်ႈ ပဵၼ်တၢင်းတၢႆဢေႃႈ။ ၵူၺ်းၵႃႈ သူးၵျေးၸူးၽြႃးပဵၼ်ၸဝ်ႈ ဢၼ်ဢမ်ႇဢဝ်ၵႃႈဢဝ်ၶၼ်ပၼ်ၼၼ်ႉၸမ်ႉ ပဵၼ်ဢသၢၵ်ႈထႃႇဝရ ၼႂ်းၸဝ်ႈၽြႃးႁဝ်း ၸဝ်ႈယေႇသုၶရိၸ်ႈဢေႃႈ။